မႂ်ႇသုင်ၶႃႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉၶႃႈ တင်းမူတ်းတင်းသဵင်ႈၼႆႉၶႃႈၼေႃႈ တီႈၶဝ်ႈမႃးပၼ်ႁႅင်းတူၺ်းဝီႇတီႇဢူဝ်ႇၶႃႈႁဝ်း ႁဵၼ်းလိၵ်ႈထႆးၵႂႃႇၸွမ်းၵၼ်ၼႆႉၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေသိုပ်ႇလဵပ်ႈႁဵၼ်း လိၵ်ႈထႆးႁဝ်းၶႃႈၵႂႃႇထႅင်ႈၼႆႉၶႃႈၼေႃႈ။ လိၵ်ႈထႆးႁဝ်းၶႃႈၵေႃႈ ႁွတ်ႈမႃးထိုင် ၼႂ်းမၢတ်ႉတရႃႇမႄႈၵူင်းၼႆႉၶႃႈၼေႃႈ သဵင်သရႃႇဢူဝ်ႇၼႆႉၶႃႈၼေႃႈ။ ဢေႃႈၶႃႈ မီးသင်လၢႆလၢႆၼႆ ႁဝ်းၶႃႈတေမႃးလဵပ်ႈႁဵၼ်းတူၺ်း ၵႂႃႇၸွမ်းၵၼ် ၽိုၵ်းဢၢၼ်ႇဝႃႈၸွမ်းၵၼ်ၼႆႉၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်းၵေႃႈ ႁဝ်းၶႃႈမႃးလဵပ်ႈႁဵၼ်းတူၺ်းၵႂႃႇၸွမ်းၵၼ် သရႃႇဢူဝ်ႇၼႆႉၶႃႈၼေႃႈ။ သရႃႇဢူဝ်ႇၵေႃႈ ႁၢင်ႈၽၢင်မၼ်းတေမိူၼ်ၼႆဝႆႉၼႆႉၶႃႈၼေႃႈ။ ပီႈၼွင်ႉၶႃႈၵေႃႈ တေယၢမ်ႈႁၼ်ၵၼ်ယူႇၼႆႉၶႃႈၼေႃႈ။ ပေႃးဢေႃမႃးသႂ်ႇၵေႃႈပဵၼ်ဢူဝ်ႇ ပေႃးၵေႃမႃးသႂ်ႇၵေႃႈပဵၼ်ၵူဝ်ႇၼႆႉၶႃႈၼေႃႈ။ ႁဝ်းၶႃႈတေၵႂႃႇလဵပ်ႈႁဵၼ်းတူၺ်းၸွမ်းၵၼ် တွၼ်ႈပိုင်ႈလုမ်ႇၸႂ်ၵၼ်ၼေႃႈ တူဝ်မႄႈၼႆႉၶႃႈ။ ဢၼ်ၼႆႉၵေႃႈဢၢၼ်ႇဝႃႈ ၵေႃဢူဝ်ႇငေႃးၵူင်းၼႆႉၶႃႈၼေႃႈ။ ၵေႃဢူဝ်ႇငေႃးၵူင်း ၸေႃဢူဝ်ႇငေႃးၸူင်း တေႃဢူဝ်ႇငေႃးတူင်း ၶေႃဢူဝ်ႇငေႃးၶူင် ထေႃဢူဝ်ႇငေႃးထူင် ၽေႃဢူဝ်ႇငေႃးၽူင်ၼႆႉၶႃႈၼေႃႈ။ ၶေႃဢူဝ်ႇငေႃးၶူင်း ထေႃဢူဝ်ႇငေႃးထူင်း ၽေႃဢူဝ်ႇငေႃးၽူင်းၼႆႉၶႃႈၼေႃႈ။ ယေႃဢူဝ်ႇငေႃးယူင်း သေႃဢူဝ်ႇငေႃးသူင်း လေႃဢူဝ်ႇငေႃးလူင်း ဝေႃဢူဝ်ႇငေႃးဝူင်း ငေႃဢူဝ်ႇငေႃးငူင်းၼႆႉၶႃႈၼေႃႈ။ တေႃဢူဝ်ႇငေႃးတူင်း ပေႃဢူဝ်ႇငေႃးပူင်း ပေႃဢူဝ်ႇငေႃးပူင်း ဢေႃဢူဝ်ႇငေႃးဢူင်း သေႃဢူဝ်ႇငေႃးသူင် ႁေႃဢူဝ်ႇငေႃးႁူင် ႁေႃဢူဝ်ႇငေႃးႁူင်း ၶျေႃဢူဝ်ႇငေႃးၶျူင်း ၼေႃဢူဝ်ႇငေႃးၼူင်း ဢၢၼ်ႇဝႃႈၸိူင်ႉၼႆၶႃႈၼေႃႈ။ ပီႈၼွင်ႉၶႃႈ တေလႆႈၾၢင်ႉသတိၼႆႉၶႃႈၼေႃႈ ပေႃးဝႃႈဢၢၼ်ႇၼႆႉၶႃႈၼေႃႈ တေလႆႈဝႃႈ ဢူဝ်ႇၼႆႉၶႃႈၼေႃႈ။ တူဝ်ၼႆႉၼႆႉ ႁႃလၢႆပႅတ်ႈၼႆႉၶႃႈၼေႃႈ။ ဢၢၼ်ႇဝႃႈ ၵေႃဢူဝ်ႇငေႃးၵူင်းၼႆႉၶႃႈၼေႃႈ။ ၵမ်းၼႆႉ တေၵႂႃႇထႅင်ႈဢၼ်ၼႆႉၶႃႈ တွၼ်ႈပိုင်ႈလူမၼ်းၼႆႉၶႃႈၼေႃႈ။ ဢၢၼ်ႇၶမ်းၼႆႉၶႃႈၼေႃႈ။ ဢေႃဢႃဢႃ ၵေႃဢူဝ်ႇငေႃးၵူင်း ဢႃးၵူင်းၼႆႉၶႃႈၼေႃႈ။ ဢႃးၵူင်းၵေႃႈပဵၼ်ပေႃႈထဝ်ႈၼၼ်ႉၶႃႈၼေႃႈ။ သေႃဢူဝ်ႇငေႃးသူင် သေႃဢႃယေႃးသႂ် သူင်သႂ်ၼႆႉၶႃႈၼေႃႈ။ သူင်သႂ်ၵေႃႈ ထၢင်ႇထၢင်ႇထိူမ်ထိူမ်ၼၼ်ႉၶႃႈၼေႃႈ။ ထႆးၶဝ်ဝႃႈ သူင်သႂ်ၼႆႉၶႃႈ။ ၸေႃဢူဝ်ႇငေႃးၸူင်း ၾေႃဢႃငေႃးၾင်း ၸူင်းၾင်းၼႆႉၶႃႈၼေႃႈ။ ၸူင်းၾင်းၵေႃႈပွင်ႇဝႃႈ တေလႆႈထွမ်ႇၼႆႉၶႃႈၼေႃႈ တေလႆႈတင်ႈၸႂ်ထွမ်ႇၼႆႉၶႃႈၼေႃႈ။ ၸူင်းၾင်းၼႆႉၶႃႈၼေႃႈ ဝႃႈၸိူင်ႉၼႆၶႃႈၼေႃႈ။ လေႃဢူဝ်ႇငေႃးလူင်း ပေႃဢႆပႆ လူင်းပႆၼႆႉၶႃႈၼေႃႈ။ လူင်းပႆၵေႃႈ လူင်းၵႂႃႇ လူင်းၵႂႃႇၼႆႉၶႃႈၼေႃႈ။ ဝေႃဢူဝ်ႇငေႃးဝူင်း ဝေႃဢႄၼေႃးဝဵၼ်း ဝူင်းဝဵၼ်းၼႆႉၶႃႈၼေႃႈ။ ဝူင်းဝဵၼ်းၵေႃႈပွင်ႇဝႃႈ ပဵၼ်ဝူင်းၼႆႉၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းၶႃႈၶီႇလူတ်ႉၼႆႉၵေႃႈ ပိူၼ်ႈဝႃႈတေလႆႈဝူင်းဝဵၼ်းၵႂႃႇၼႆႉၵေႃႈ ႁဝ်းၵေႃႈတေလႆႈၶီႇႁွပ်ႈဝူင်းဢၼ်ၼၼ်ႉၶႃႈၼေႃႈ။ ၶီႇႁွပ်ႈဝူင်းၼႆႉ ယဝ်ႉၵေႃႈၸင်ႇလႆႈၵႂႃႇၼႆႉၶႃႈၼေႃႈ။ ထႆးၶဝ်ဝႃႈ ဝူင်းဝဵၼ်းၼႆႉၶႃႈၼေႃႈ။ ၶေႃဢူဝ်ႇငေႃးၶူင်း ဝေႃဢႆဝႆ မႆႉထူဝ်ႇဝႆ ၶူင်းဝႆၼႆႉၶႃႈၼေႃႈ။ ၶူင်းဝႆၼႆႉၵေႃႈပွင်ႇဝႃႈ ယိပ်းဝႆႉၵမ်ဝႆႉၼၼ်ႉၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းမီးသိပ်းမဵဝ်းမဵဝ်းၼႆႉၵေႃႈ ႁဝ်းၵေႃႈယိပ်းဝႆႉ ဢမ်ႇပၼ်ပိူၼ်ႈၼႆႉၶႃႈၼေႃႈ။ ပေႃဢႃပႃႇ တေႃဢူဝ်ႇငေႃးတူင်း ပႃႇတူင်းၼႆႉၶႃႈၼေႃႈ။ ပႃႇတူင်းၵေႃႈပဵၼ်ထိူၼ်ႇလုၵ်ႉလူင်ၼၼ်ႉၶႃႈၼေႃႈ။ တေပဵၼ်ၸိူင်ႉၼၼ်ၶႃႈၼေႃႈ။ ၵေႃတေႃဢႃၵရႃႇ ထေႃဢူဝ်ႇငေႃးထူင်း ၵရထူင်းၼႆႉၶႃႈၼေႃႈ။ ၵရထူင်းၵေႃႈပဵၼ် ပိူၼ်ႈႁဵတ်းထႅဝ်ၵေႃႈ ဢဝ်ၵႂႃႇလွင်ႈၼႂ်းၼမ်ႉၼၼ်ႉၶႃႈၼေႃႈ။ ၶဝ်ဝႃႈၵထူင်းၼႆႉၶႃႈၼေႃႈ တၢင်းမိူင်းထႆးၶႃႈၼေႃႈ။ ပေႃးမိူင်းႁဝ်းၵေႃႈ မိူၼ်ၸိူင်ႉၼင်ႇႁဝ်းၶႃႈႁဵတ်းႁၢင်ႈမွၵ်ႇ မွၵ်ႇမူဝ် ႁဵတ်းႁၢင်ႈမွၵ်ႇ ယဝ်ႉၵေႃႈ ဢဝ်ၵႂႃႇလွင်ႈၼႂ်းၼမ်ႉၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ တေလိူၼ် 12 ၼႆႉၶႃႈၼေႃႈ တၢင်းမိူင်းထႆးၶႃႈၼေႃႈ။ ၶဝ်တေႁဵတ်းလိူၼ် 12 မူၼ်းၼႆႉၶႃႈ။ ၸေႃဢမ်ၸမ် ၼေႃဢူဝ်ႇငေႃးၼူင်း ၸမ်ၼူင်းၼႆႉၶႃႈၼေႃႈ။ ၸမ်ၼူင်းၵေႃႈပွင်ႇဝႃႈ တဵမ်ၸႂ်ၼႆႉၶႃႈၼေႃႈ။ ဢၼ်ၼၼ်ႉၵေႃႈ မုင်ႈပဝ်ႉမၢႆၼႆႉၶႃႈၼေႃႈ။ ပဝ်ႉမၢႆၼႆႉၵေႃႈၸႂ်ႈၶႃႈၼေႃႈ။ တဵမ်ၸႂ်ၵေႃႈၸႂ်ႈ ပဝ်ႉမၢႆၵေႃႈၸႂ်ႈၼႆႉၶႃႈၼေႃႈ။ မီးလၢႆလၢႆမဵဝ်းၼႆႉၶႃႈၼေႃႈ။ ၵူၺ်းၵႃႈဝႃႈ တၢင်းထႆးတႄႉၵေႃႈ ဢမ်ႇပေႃးၸႂ်ႉၵၼ်ၼင်ႇၵဝ်ႇၼႆႉၶႃႈၼေႃႈ။ ၸႂ်ႉပဵၼ်မၢင်တီႈၼႆႉၶႃႈၼေႃႈ။ ပေႃဢူဝ်ႇငေႃးပူင်း ၵေႃဢႃလေႃးၵၢၼ်း ပူင်းၵၢၼ်းၼႆႉၶႃႈၼေႃႈ။ ပူင်းၵၢၼ်းၵေႃႈပွင်ႇဝႃႈ ၵူၼ်းတီႈယူႇတၢင်းလင်ယဝ်ႉၵေႃႈ ပႂ်ႉၸတ်းၵၢၼ်ၼႆႉၶႃႈၼေႃႈ။ မိူၼ်ၸိူင်ႉဝႃႈ ၵေႃႉႁဵတ်းၵၢၼ် ပဵၼ်ဢၼ်ၼၼ်ႉၼႆၼႆႉ ၵေႃႈၼၼ်ႉ မီးၵူၼ်းတီႈယူႇတၢင်းလင်ယဝ်ႉၵေႃႈ ပႂ်ႉပၼ်ႁႅင်းၸွႆႈၼႆႉၶႃႈၼေႃႈ။ ၶဝ်ဝႃႈ ပူင်းၵၢၼ်းၼႆႉၶႃႈ။ ယေႃဢႃယႃ ၽေႃဢူဝ်ႇငေႃးၽူင် ယႃၽူင်ၼႆႉၶႃႈၼေႃႈ။ ယႃႈၽုင်ႈၵေႃႈ ပွင်ႇဝႃႈ ၽွင်ယႃၶႃႈ။ သေႃ ဢူဝ် ငေႃး သူင် မႆႉဢဵၵ်ႇ သူင်ႇ၊ ၶေႃ ဢေႃး ငေႃး ၶွင်၊ သူင်ႇၶွင် ၼႆၶႃႈၼေႃႈ။ သူင်ႇၶွင်ၵေႃႈ ပဵၼ်သူင်ႇၶွင်ၼၼ်ႉၶႃႈၼေႃႈ။ ငေႃး ဢူဝ် ငေႃး ငူင်း၊ ဢေႃး ဢႃ ဢႃႇ၊ ရေႃး ဢၢႆ လႆႈ၊ ငူင်းဢႃလႆႈ ၼႆၶႃႈၼေႃႈ။ ငူင်းဢႃလႆႈၵေႃႈ ပွင်ႇဝႃႈ ၵၢင်ယၢင်ႇ ၼႆၶႃႈၼေႃႈ၊ ၵၢင်ဢီႈသင် ၼႆၶႃႈၼေႃႈ။ ပွင်ႇဝႃႈၸိူင်ႉၼၼ်ၶႃႈၼေႃႈ၊ ငူင်းဢႃလႆႈ ၼႆၶႃႈ၊ ပွင်ႇဝႃႈၸိူင်ႉၼၼ်ၶႃႈၼေႃႈ။ ၼေႃႈၶႃႈ ၵေႃႈတွင်းဝႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်တွၼ်ႈၽိုၵ်းလူ ႁဵၼ်းဢၢၼ်ႇသွၼ်လိၵ်ႈထႆး ၼႂ်းမၢတ်ႈတြႃႇမႄႈၵူင်း ၼႆၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၶႃႈၼေႃႈ။ သင်ၸိူဝ်ႉဝႃႈ မႃးတူၺ်းယဝ်ႉလႄႈ ပႆႇလႆႈတိတ်းတၢမ်းၼႆၵေႃႈ ၽၢၵ်ႇတိတ်းတၢမ်းပၼ်ႁႅင်းၸႂ်ၶႃႈဢိတ်းၼိုင်ႈ ၼႆၶႃႈၼေႃႈ။ ဢေႃႈၶႃႈ ပၢတ်ႈၼႃႈမႃးၶႃႈ ၸင်ႇၵွႆႈမႃးႁူပ်ႉထူပ်းၸွမ်းၵၼ်ထႅင်ႈ ၼႆၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၶႃႈ။ မႂ်ႇသုင်ၶႃႈ။